မႂ်ႇသုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်း တင်းသဵင်ႈယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇ ပႃႇတီႇသၢင်ႇသီႈလႄႈ ပႃႇတီႇၵၢၼ်မိူင်း 23 ပႃႇတီႇ ၵမ်ႉထႅမ်ပၼ်ႁႅင်းသိုၵ်းမၢၼ်ႈသိမ်းဢႃႇၼႃႇ လႄႈ ႁူဝ်ၶေႃႈၶၢဝ်ႇၼႂ်းမိူင်းၼွၵ်ႈမိူင်း သိုပ်ႇသၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း ႁၢဝ်ႈႁၢဝ်ႈႁႅင်းႁႅင်း လႄႈ တင်းႁူဝ်ၶေႃႈၶၢဝ်ႇမၢႆ 3 တွၵ်ႇတိူဝ်ႇ ၵျေႃႇထုၼ်း ႁူပ်ႉထူပ်းတင်းၽႅၼ်ၵၢၼ်ယၢၼ်သိုၵ်း ၶိုၵ်ႉတွၼ်းသိုၵ်းမၢၼ်ႈ။ သၢမ်ႁူဝ်ၶေႃႈၼႆႉသေ တေမႃးသိုပ်ႇတၢင်ႇထိုင်ၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ပႃႇတီႇသၢင်ႇသီႈ USDP လႄႈ ပႃႇတီႇၵၢၼ်မိူင်းထႅင်ႈ 23 ပႃႇတီႇ ဢွၵ်ႇလိၵ်ႈပိုၼ်ၽၢဝ်ႇၵမ်ႉထႅမ်သိုၵ်းမၢၼ်ႈဝႃႈ ဢၼ်သိုၵ်းမၢၼ်ႈသိမ်းဢႃႇၼႃႇသေ ပိုၼ်ၽၢဝ်ႇၸႂ်ႉတိုဝ်းပိူင်ဢုပ်ႉပိူင်ႇငဝ်းလၢႆးၶိုၵ်ႉၶၵ်ႉ တႃႇၶၢဝ်းတၢင်း 1 ပီၼႆႉ လႆႈႁၼ်ၸႅင်ႈလႅင်းဝႃႈ ထုၵ်ႇမႅၼ်ႈၸွမ်းမၢႆမီႈၵူႈၶေႃႈၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၵေႃႈ မွၵ်ႇလၢတ်ႈၵမ်ႉထႅမ်ၶေႃႈဢၼ်သိုၵ်းမၢၼ်ႈဢဝ်ၶေႃႈဢၢင်ႈ လွင်ႈပၢင်လိူၵ်ႈတင်ႈသေ သိမ်းဢႃႇၼႃႇဝၢၼ်ႈမိူင်း တီႈလူင်ပွင်ၸိုင်ႈ NLD မိူၼ်ၼင်ႇလူင်ပွင်ၸိုင်ႈ NLD ဢမ်ႇဢဝ်ပုၼ်ႈၽွၼ်းလႄႈ ၵႄႈလိတ်ႈပၼ်ႁႃလွင်ႈၶႅပ်းၵၢင်ၸႂ်ပၢင်လိူၵ်ႈတင်ႈ ပီ 2020 သိုၵ်းမၢၼ်ႈတုၵ်းယွၼ်းသွင်ပွၵ်ႈသွင်ၵမ်းၵေႃႈ လူင်ပွင်ၸိုင်ႈ NLD ဢမ်ႇႁွင်ႉၶိုၼ်ႈပၢင်ၵုမ် ၽူႈၼမ်းၽၢႆႇၵႅတ်ႇၶႄသင်ဢမ်ႇၵႃး တိုၵ်ႉတိုဝ်ႉသေ ဢၢၼ်းသိုပ်ႇႁဵတ်းပၢင်ၵုမ်သၽႃးထႅင်ႈယူႇလႄႈ လွင်ႈၼႆႉမိူၼ်တင်းလူင်ပွင်ၸိုင်ႈ NLD ဢၢၼ်းယိုတ်းသိမ်းဢဝ်ဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးၼႆလႄႈ သိုၵ်းမၢၼ်ႈၸင်ႇလႆႈၶဝ်ႈၵုမ်းထိင်းသိမ်းဢႃႇၼႃႇၼႆယဝ်ႉ။ ယွၼ်ႉၼၼ်လႄႈ ယူႇတီႈပႃႇတီႇသၢင်ႇသီႈ USDP ႁူမ်ႈတင်းပႃႇတီႇၵၢၼ်မိူင်း 23 ပႃႇတီႇၼႆႉ တေႁူမ်ႈမိုဝ်းတင်းတပ်ႉသိုၵ်းမၢၼ်ႈသေ သိုပ်ႇပွင်သၢင်ႈၵၢၼ်ဝၢၼ်ႈမိူင်းၵႂႃႇယူႇဝႃႈၼႆ။ ၼႂ်းပႃႇတီႇၵၢၼ်မိူင်းဢၼ်ၵမ်ႉထႅမ်သိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈၵေႃႈ ပၼ်တီႈယူႇႁႂ်ႈမီးဢႃႇၼႃႇဢမ်းၼၢတ်ႈ ၽၢႆႇဢုပ်ႉပိူင်ႇသုင်သုတ်းလႄႈ တီႈယူႇၽွင်းလူင်ဝႆႉၵမ်ႈၽွင်ႈၼၼ်ႉယဝ်ႉ။ ၼႂ်းၼၼ်ႉၵေႃႈ ပႃးၸၢဝ်းၶိူဝ်းလၢႆလၢႆၵေႃႉ ဢၼ်တူင်ႉၼိုင်လွင်ႈသုၼ်ႇလႆႈသုၼ်ႇပဵၼ်ၸၢဝ်းၶိူဝ်းလႄႈ တီႇမူဝ်ႇၶရေႇသီႇ ၽူႈတိုင်ႉတိုၼ်ႇၵၢၼ်မိူင်း ၸိုဝ်ႈသဵင်လိုဝ်းလင် ၸၢဝ်းၶိူဝ်းယၢင်း ပတူဝ်ႇမၼ်း ငိၼ်းမွင်ႇ လႄႈ ၸၢဝ်းၶိူဝ်းရၶႅင်ႇ တေႃႇဢေးၼုသဵင်ႇ ၸိူဝ်းၼႆႉဝႃႈၼႆ။ ၼႂ်းၵႃႈပႃႇတီႇဢၼ်ၵမ်ႉထႅမ်သိုၵ်းမၢၼ်ႈၼၼ်ႉၵေႃႈ လိူဝ်သေပႃႇတီႇသၢင်ႇသီႈယဝ်ႉ ပဵၼ်ပႃႇတီႇၵၢၼ်မိူင်းဢၼ်ဢမ်ႇဢွင်ႇပေႉပၢင်လိူၵ်ႈတင်ႈသေ တီႈၼႂ်းပၢင်လိူၵ်ႈတင်ႈပီ 2020 ၼၼ်ႉဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၽူႈၶဝ်ႈၸုမ်းပႃႇတီႇၸိူဝ်ႉၸၢတ်ႈရၶႅင်ႇ ANP ဢူးထုၼ်းဝိၼ်းၵျေႃႇ ႁွင်ႉဝိၼ်းဢွင်ႇ ဢွၼ်ႁူဝ်သေယဝ်ႉ တိုၵ်းသူၼ်း ၵူၼ်းၸၢဝ်းၶိူဝ်းရၶႅင်ႇ ၼိူဝ်သူဝ်ႇသျႄႇမီႇတီႇယႃႇဝႃႈ ႁႂ်ႈတူင်ႉၼိုင်ၼႂ်းၵၢၼ်ၶျီႇၸိဝ်း ဢၼ်ႁူမ်ၸူမ်းၸွမ်းလွင်ႈသိုၵ်းမၢၼ်ႈပူတ်းပႅတ်ႈလူင်ပွင်ၸိုင်ႈ NLD ဝႃႈၼႆ။ ငဵဝ်ႇထုၼ်းဢွင်ႇ ၵႅမ်ၸွမ်ႁၢၼ် ၵႅမ်ၽူႈပွင်ၵၢၼ်သိုၵ်းရၶႅင်ႇ AA တႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉသုၼ်ႇတူဝ် မိူဝ်ႈဝၼ်းဢၼ်သိုၵ်းမၢၼ်ႈသိမ်းဢႃႇၼႃႇယၢမ်းၵၢင်ၼႂ်ၼၼ်ႉဝႃႈ ၶဝ်ႈၼႂ်မိူဝ်ႈၼႆႉတႄႉ ၵိၼ်ဝၢၼ်သေပိူၼ်ႈမူတ်းယဝ်ႉ။ ၼႂ်းၼႆႉပဵၼ်သင် ႁဝ်းၵေႃႈလႆႈႁၼ်မူတ်းယဝ်ႉ။ မိူဝ်းၼႃႈမႃး တေသိုပ်ႇပဵၼ်ၸိူင်ႉႁိုဝ်ၼၼ်ႉ ႁဝ်းတိုၵ်ႉပၵ်းတႃပႂ်ႉတူၺ်းယူႇဝႃႈၼႆ။ ထိုင်မႃးယၢမ်းတၢင်းၶမ်ႈ ငဵဝ်ႇထုၼ်းဢွင်ႇ ၶိုၼ်းတႅမ်ႈၼိူဝ်ၾဵတ်ႉပုၵ်ႉသုၼ်ႇတူဝ်ထႅင်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ်လီၸူမ်းသိူဝ်းၵိုၵ်းပိုၼ်းလႄႈ ၵူၼ်းၸၢဝ်းၶိူဝ်းရၶႅင်ႇတင်းသဵင်ႈ ႁွတ်ႈၽႅဝ်မိူင်းလႂ်ၵေႃႈယဝ်ႉ ထုၵ်ႇလီတူင်ႉတိုၼ်ႇ ၶဝ်ႈႁူမ်ႈၼႂ်းၵၢၼ်တူင်ႉၼိုင်ၶျီႇၸိဝ်းသေ ၼႄလွင်ႈၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇႁဝ်းၸွမ်းၵၼ်ဝႃႈၼႆ။ ၸွမ်းၼင်ႇသိုဝ်ႇၶၢဝ်ႇ ဢေႇယႃႇဝတီႇ ဢွၵ်ႇဝႆႉၼၼ်ႉ ၸုမ်းမေႃယႃၶဝ်တႄႉ ႁၼ်ထိုင်ဝႃႈ ၵူၼ်းဢၼ်ၵမ်ႉထႅမ်သိုၵ်းမၢၼ်ႈသိမ်းဢႃႇၼႃႇၼၼ်ႉ ပဵၼ်ၵူၼ်းဢၼ်ပၼ်ႁႅင်းလၢႆးဢုပ်ႉပိူင်ႇသိုၵ်းၸဝ်ႈဢႃႇၼႃႇၸိူဝ်းၼၼ်ႉၵူၺ်းဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇမၢႆ 2။ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးယဝ်ႉၼၼ်ႉ လၢႆလၢႆၸုမ်းလၢႆလၢႆၽၢႆႇ ဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းသေဢမ်ႇၵႃး ၵူၼ်းမိူင်းၼႂ်းမိူင်းၼွၵ်ႈမိူင်းၵေႃႈ ဢွၼ်ၵၼ်တူင်ႉတိုၼ်ႇၼႄၵၢင်ၸႂ်သၢၼ်ၶတ်း လွင်ႈသိုၵ်းမၢၼ်ႈသိမ်းဢႃႇၼႃႇယူႇၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်ၾႅပ်ႉဝႃႇရီႇ ပီ 2021 လိူၼ်ၵမ်လွင်ႈ 9 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇလီႇၸူး ဢွၵ်ႇၼႄဝႆႉဝႃႈ ၸုမ်းၶွင်ႇသီႇၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉ United Nations Security Council UNSC ဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်းႁႂ်ႈသိုၵ်းမၢၼ်ႈပွႆႇပၼ်ၶိုၼ်း ဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်း ႁူမ်ႈပႃးတင်းၵူၼ်းႁဵတ်းၵၢၼ်မိူင်းထႅင်ႈလၢႆလၢႆၵေႃႉ ဢၼ်တီႉၺွပ်းဝႆႉၸိူဝ်းၼၼ်ႉဝႃႈၼႆ။ ၸုမ်းၶွင်ႇသီႇၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉ UNSC ၼႆႉ ၽူႈၶဝ်ႈၸုမ်းမီး 15 မိူင်းသေ ၼႂ်းၼၼ်ႉပႃးမိူင်းၶႄႇ လႄႈ မိူင်းရတ်ႉသျႃးၼႆယဝ်ႉ။ ၸူဝ်းပၢႆႇတႅၼ်ႇ ၸွမ်ၸိုင်ႈမိူင်းဢမေႇရိၵၢၼ်ႇၵေႃႈ လၢတ်ႈဝႃႈ ဢႃႇၼႃႇၸိုင်ႈမိူင်း ဢၼ်သိုၵ်းမၢၼ်ႈသိမ်းဝႆႉၼၼ်ႉ ၼင်ႇႁိုဝ်ပေႃးတေၶိုၼ်းပၼ်လူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၼၼ်ႉ မိူင်းဢမေႇရိၵၢၼ်ႇ တင်းမိူင်းဢူၺ်းလီၶဝ် လႆႈႁူမ်ႈၵၼ်ႁဵတ်းသၢင်ႈယူႇသေ ယူႇတီႈမိူင်းဢမေႇရိၵၢၼ်ႇၵေႃႈ တေပိၵ်ႉဢိုတ်းပၢႆးမၢၵ်ႈမီးတပ်ႉသိုၵ်းမၢၼ်ႈ လႄႈ ၽူႈဢွၼ်ႁူဝ်သိုၵ်းမၢၼ်ႈၵႂႃႇၼႆယဝ်ႉ။ ၽၢႆႇတၢင်းၶွမ်ႇပၼီႇၾဵတ်ႉပုၵ်ႉၵေႃႈ ႁူႉဝႃႈ ၵူၼ်းမိူင်းမၢၼ်ႈႁူမ်ႈတုမ်ၼႆႉ ၵူၼ်းမိူင်းႁူမ်ႈတုမ်မၢၼ်ႈၼႆႉ လႆႈထူပ်းလွင်ႈယၢပ်ႇၽိုတ်ႇ ၼႂ်းၵၢၼ်ၸႂ်ႉတိုဝ်းၾဵတ်ႉပုၵ်ႉဝႆႉယူႇ ယွၼ်ႉဝႃႈ ႁွင်ႈၵၢၼ်ၽၢႆႇတေႃႉသူင်ႇ လႄႈ တိတ်းတေႃႇၵပ်းသိုပ်ႇ လႆႈသင်ႇပိၵ်ႉဢိုတ်းပႅတ်ႈ ၵၢၼ်ၸႂ်ႉတိုဝ်းၾဵတ်ႉပုၵ်ႉ တီႈၼႂ်းမိူင်းႁူမ်ႈတုမ် လူၺ်ႈလွင်ႈတၢင်းဝႃႈ ၼင်ႇႁိုဝ်ပေႃးတေၵုမ်းထိင်းလွင်ႈပိုၼ်ၽၢဝ်ႇ ၶၢဝ်ႇပွမ်ၶၢဝ်ႇၽင်းၼႆယူႇ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈၶၢၼ်ပၢၵ်ႇ ဢႄးမီႇလီႇၾီးဝႄး ၶမ်ႇပၼီႇၾဵတ်ႉပုၵ်ႉၵေႃႈ လႆႈဢွၵ်ႇလိၵ်ႈ တိုၵ်းသူၼ်းႁႂ်ႈၸုမ်းသိုၵ်းမၢၼ်ႈ ဢၼ်သိမ်းဢႃႇၼႃႇ ပိုတ်ႇပၼ်ၶိုၼ်း ၼင်ႇႁိုဝ်ၵူၼ်းမိူင်းၵူႈၵေႃႉ ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်းသေဢမ်ႇၵႃး ၵၢၼ်ၵပ်းသိုပ်ႇပႃး ပေႃႈမႄႈပီႈၼွင်ႉဢူၺ်းၵေႃႉ ပေႃးတေငၢႆႈၶိုၼ်ႈၼၼ်ႉ ဝႃႈၼႆ။ ၽၢႆႇသူၼ်းတုမ်ၵူႈမိူင်းမိူင်း ၼႂ်းပႃႇတီႇၼူၵ်ႉယုင်း ဢၼ်ႁွတ်ႈၽႅဝ်ယူႇတီႈၶူဝ်းရီးယႃးၸၢၼ်းၵေႃႈ လႆႈၵႂႃႇႁွတ်ႈတီႈ သၽႃးၵူဝ်းရီးယႃးၸၢၼ်းသေ တၢင်ႇထိုင်လႄႈ ယွၼ်းတၢင်းၸွႆႈထႅမ် တီႈမိူင်းၵူဝ်းရီးယႃးၸၢၼ်းလႄႈ ၽူႈတႅၼ်းသၽႃးၵူဝ်းရီးယႃးၸၢၼ်း 50 ပၢႆ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တိုၼ်းသၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ ႁၢဝ်ႈႁၢဝ်ႈႁႅင်းႁႅင်းလႄႈ ဢမ်ႇႁၼ်လီၸွမ်း ဝႃႈၼႆ။ ၽူႈတႅၼ်းၽွင်းပႃႇတီႇၼူၵ်ႉယုင်း မွၵ်ႈ 70 ဢၼ်ႁွတ်ႈတီႈၼေႇပျီႇတေႃႇ တႃႇတေၸတ်းႁဵတ်းပၢင်ၵုမ်သၽႃး ဢွၼ်ၼႃႈသိုၵ်းမၢၼ်ႈတေသိမ်းဢႃႇၼႃႇၼႆႉၵေႃႈ ပႅၵ်ႉသမ်ႉဝႃႈ ထုၵ်ႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ တဵၵ်းႁႂ်ႈပွၵ်ႈၶိုၼ်းႁိူၼ်းၽႂ်မၼ်းသေတႃႉၵေႃႈ ဢမ်ႇယွမ်းပွၵ်ႈသေ မိူဝ်ႈဝႃးၼႆႉ ယင်းဢွၼ်ၵၼ်ႁွင်ႉပၢင်ၵုမ်သၽႃးသေ ၸတ်းႁဵတ်းပၢင်ၵုမ်သၽႃးမိူၼ်ၵဝ်ႇ ဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ၾႅပ်ႉဝႃႇရီႇ ပီ 2021 ၼႆႉၵေႃႈ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်းယဝ်ႉ မီးၵူၼ်းမွၵ်ႈ 20 ၵေႃႉ ဢွၵ်ႇမႃးၼႄၵၢင်ၸႂ် ၼိူဝ်သဵၼ်ႈတၢင်းပွၵ်ႈဢွၼ်တၢင်းသုတ်း တီႈတိူင်းတႃႈလိူဝ်ႇလႄႈ တႄႇဢဝ်မိူဝ်ႈဝႃးၼႆႉမႃး ထိုင်မိူဝ်ႈလဵဝ်ၵေႃႈ မၢင်ၸႄႈဝဵင်း ၼႂ်းတိူင်းၸိူဝ်းၼႆႉၵေႃႈ လႆႈဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ၼိူဝ်သဵၼ်ႈတၢင်းယူႇလႄႈ ၽူႈႁပ်ႉထၢမ်းၵၢၼ် တီႈၸၼ်ႉၸွမ် ၶေႃႇလဵၵ်ႉ ၽၢႆႇပႃးပိင်ႇၺႃႇ ၽူႈႁပ်ႉထၢမ်းၵၢၼ် ၼႂ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈလႄႈ လဵင်ႉလူတူဝ်သတ်းၸိူဝ်းၼၼ်ႉၵေႃႈ လႆႈႁၼ်ၶဝ်ႈမႃးၸွမ်း ၼႂ်းၵၢၼ်သၢၼ်ၶတ်းသိုၵ်းမၢၼ်ႈသိမ်းဢႃႇၼႃႇၼႆယူႇ။ တေႃႇထိုင်မိူဝ်ႈၼႂ်းဝၼ်းထီႉ 5 လိူၼ်ၾႅပ်ႉဝႃႇရီႇ ပီ 2021 ၼႆႉၵေႃႈ ၽူႈႁပ်ႉထၢမ်းၵၢၼ် ၼႂ်းႁွင်ႈၵၢၼ်ၽၢႆႇပၢႆးယူႇလီ ၽၢႆႇပၢႆးပိင်ႇၺႃႇၸိူဝ်းၼႆႉၵေႃႈ ပိုၼ်ႉတီႈဢၼ်ဢမ်ႇပႆႇလႆႈၶဝ်ႈပႃးမႃးၸွမ်း ၼႂ်းၵၢၼ်သၢၼ်ၶတ်းသိုၵ်းမၢၼ်ႈၼၼ်ႉၵေႃႈ လႆႈႁၼ်ဢွၼ်ၵၼ်ၶဝ်ႈပႃးမႃးၸွမ်းယူႇ ၶိူဝ်းၶိူဝ်းယႂ်းယႂ်းမိူၼ်ၵၼ်လႄႈ ၽူႈႁဵတ်းၵၢၼ်မိူင်းမၢင်ၸဝ်ႈၵေႃႈလၢတ်ႈဝႃႈ ၽူႈႁပ်ႉထၢမ်းၵၢၼ် ၵူႈႁွင်ႈၵၢၼ် ၵူႈၽၢႆႇ ႁူမ်ႈပႃးၸဝ်ႈႁႆႈၸဝ်ႈၼႃးၸိူဝ်းၼႆႉၵေႃႈ ထုၵ်ႇလီၶဝ်ႈပႃးၸွမ်း ၼႂ်းၵၢၼ်သၢၼ်ၶတ်းပႅတ်ႈ လွင်ႈသိုၵ်းမၢၼ်ႈဢုပ်ႉပိူင်ႇမိူင်းၼႆႉယူႇ ဝႃႈၼႆ။ ၵူၼ်းမိူင်းႁူမ်ႈတုမ် ဢၼ်ႁွတ်ႈၽႅဝ်ၼွၵ်ႈမိူင်းဝႆႉၸိူဝ်းၼၼ်ႉၵေႃႈ ယင်းတိုၵ်ႉသိုပ်ႇဢွၼ်ၵၼ်ၼႄၵၢင်ၸႂ်ယူႇ တီႈမိူင်းလႂ်မိူင်းၼၼ်ႉဝႆႉယူႇ ဝႃႈၼႆ။ ၼႂ်းၵၢၼ်သၢၼ်ၶတ်းပႅတ်ႈ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၼႆႉၵေႃႈ ၵူၼ်းမိူင်းၼႂ်းတိူင်းလႄႈ ၸႄႈမိူင်း ၵမ်ႈၽွင်ႈ ယူႇတီႈႁိူၼ်းၽႂ်မၼ်းသေ ႁူမ်ႈၵၼ်တူပ်းမိုဝ်း တွႆႇဢၢင်ႇ တွႆႇမေႃႈ တွႆႇဝၢၼ်ႇ တဵၵ်းႁွၼ်းလူတ်ႉၵႃးလႄႈ ၸႂ်ႉသူဝ်ႇသျႄႇမီႇတီႇယႃႇဢွၼ်ႇလၢႆး ပိုၼ်ၽႄႈၶၢဝ်ႇသၢၼ် ၶၢဝ်ႇပွမ် ၶၢဝ်ႇတႄႉ ပႃးၸဵမ်ၶၢဝ်ႇဝႃႈ တပ်ႉသိုၵ်းမၢၼ်ႈၵူၼ်ႇပင်းယဝ်ႉ မီးၶၢဝ်ႇၸိူဝ်းၼႆႉသေ တိုၵ်းသူၼ်းၵၢၼ်သၢၼ်ၶတ်း လၢႆးႁဵတ်းသၢင်ႈသိုၵ်းမၢၼ်ႈယူႇ။ ၽၢႆႇတၢင်းၸုမ်းသိုၵ်းသိမ်းဢႃႇၼႃႇၵေႃႈ မိူဝ်ႈဝႃးယၢမ်းၵၢင်ၶမ်ႈ လႆႈႁၼ်ၶဝ်တိၵ်ႉၺွပ်းဢဝ်ၵူၼ်းဢၼ်တွႆႇမေႃႈတွႆႇဢၢင်ႇ သူင်ႇသဵၼ်ႈသၢၼ်ၶတ်းသိုၵ်းမၢၼ်ႈသိမ်းဢႃႇၼႃႇၼၼ်ႉ လႆႈၵႂႃႇယူႇမွၵ်ႈ 30 40 ၼႆႉသေ ပလိၵ်ႈသင်ၵေႃႉပီႈၼွင်ႉ ဢၼ်တႅမ်ႈတၢင်ႇၼိူဝ်ၾဵတ်ႉပုၵ်ႉသုၼ်ႇတူဝ်ဝႃႈ သၢၼ်ၶတ်းလၢႆးႁဵတ်းသၢင်ႈသိုၵ်းမၢၼ်ႈလႄႈ ထုၵ်ႇၺွပ်းၵေႃႈၽွမ်ႉယူႇ ဢၼ်ဝႃႈၼၼ်ႉၵေႃႈ ထုၵ်ႇပလိၵ်ႈတိၵ်ႉၺွပ်းၵုမ်းၶင်တူဝ်ၵႂႃႇ။ ၽူႈတႅၼ်းၽွင်းပႃႇတီႇၼူၵ်ႉယုင်း ဢၼ်ႁွင်ႉပၢင်ၵုမ်သၽႃးမိူဝ်ႈဝႃးၼၼ်ႉ ၵမ်ႈၽွင်ႈၵေႃႈ ထုၵ်ႇလိုပ်ႈလမ်းႁေႃႈဢွၵ်ႇတီႈဢွင်ႈတီႈ လိုဝ်ႈႁိူၼ်းလိုဝ်ႈ ၽူႈတႅၼ်းသၽႃးတီႈၼေႇပျီႇတေႃႇသေဢမ်ႇၵႃး ၽူႈမီးပုၼ်ႈၽွၼ်းၸၼ်ႉသုင် ပႃႇတီႇၼူၵ်ႉယုင်းၵေႃႈ ထုၵ်ႇတိၵ်ႉၺွပ်းၵႂႃႇပႃးထႅင်ႈ ဝႃႈၼႆ။ ယၢမ်းၵၢင်ၼႂ် ဝၼ်းထီႉ 5 လိူၼ်ၾႅပ်ႉဝႃႇရီႇ ပီ 2021 ၼႆႉၵေႃႈ လႆႈႁၼ်မီးလွင်ႈတူင်ႉၼိုင် ၸႅၵ်ႇၽိုၼ်လိၵ်ႈ ဢၼ်တႅမ်ႈဝႆႉလွင်ႈသၢၼ်ၶတ်းတပ်ႉသိုၵ်းမၢၼ်ႈၼၼ်ႉ ပိုၼ်ၽႄႈယူႇတီႈၼႂ်းၸႄႈဝဵင်းတႃႈၶေႇတႃႉ တိူင်းတႃႈၵုင်ႈဝႆႉသေ ၸွင်ႇတေသိုပ်ႇၽႄႈလၢမ်းထိုင် တၢင်ႇၸႄႈဝဵင်းတၢင်ႇမိူင်းထႅင်ႈ ဢၼ်ဝႃႈၼၼ်ႉတႄႉၵေႃႈ ပဵၼ်ၶေႃႈထၢမ်ထႅင်ႈဝႆႉယူႇ ဝႃႈၼႆ။ ဢေႃႈၶႃႈ သိုပ်ႇမႃးထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ် ႁူဝ်ပဝ်ႈၶွင်ႇသီႇၽွင်းငမ်းပွင်ၵၢၼ်မိူင်းတႆး တွၵ်ႇတိူဝ်ႇ ၵျေႃႇထုၼ်း ႁူပ်ႉထူပ်းတင်း ၽူႈမီးပုၼ်ႈၽွၼ်း ၽႅၼ်ၵၢၼ်ယၢၼ်ႇသိုၵ်း ၵိုၵ်းတွၼ်းသိုၵ်းမၢၼ်ႈ ၵသထ 2 တီႈဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ၾႅပ်ႉဝႃႇရီႇ ပီ 2021 ယၢမ်းတၢင်းၶမ်ႈၼၼ်ႉ တွၵ်ႇတိူဝ်ႇ ၵျေႃႇထုၼ်း ဢၼ်သိုၵ်းမၢၼ်ႈ လိူၵ်ႈတင်ႈၶိုၼ်ႈမႃးပဵၼ် ႁူဝ်ပဝ်ႈၽၢႆႇဢုပ်ႉပိူင်ႇမိူင်းတႆး ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸွမ်သိုၵ်း တၢၼ်းထုၼ်းဢူး ၽူႈၵုမ်းၽႅၼ်ၵၢၼ်ယၢၼ်ႇသိုၵ်း ၵိုၵ်းတွၼ်းမၢႆ 2 တီႈလုမ်းလူင်ပွင်ၸိုင်ႈမိူင်းတႆး ဝဵင်းလူင်တူၼ်ႈတီးၼႆယဝ်ႉ။ ၼႂ်းပၢင်ႁူပ်ႉထူပ်းၼၼ်ႉ ၽူႈမီးပုၼ်ႈၽွၼ်းၸၼ်ႉၸႄႈမိူင်း လႄႈ ၽူႈႁပ်ႉထၢမ်းၵၢၼ်လူင်ပွင်ၸိုင်ႈ ၶိုၼ်ႈႁေႃၸွမ်းမိူၼ်ၵၼ်။ ၵဵဝ်ႇလူၺ်ႈလွင်ႈပၢင်ႁူပ်ႉထူပ်းၼႆႉသေ ၽႂ်ၵေႃႈဢမ်ႇလႆႈႁူႉၸွမ်းႁူဝ်ယွႆႈ လွင်ႈဢၼ်လႆႈဢုပ်ႇဢူဝ်းၵၼ်ၵႂႃႇ ၼႂ်းပၢင်ၵုမ်ၼၼ်ႉယဝ်ႉ။ တွၵ်ႇတိူဝ်ႇ ၵျေႃႇထုၼ်း လႆႈႁပ်ႉပုၼ်ႈၽွၼ်းပဵၼ် ပႃႇမွၵ်ႉၶလူင် ၸၼ်ႉၸွမ်လႃႈသဵဝ်ႈ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 2017 ၼၼ်ႉသေ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇ မိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 ၼၼ်ႉယဝ်ႉ လႆႈထုၵ်ႇလိူၵ်ႈတင်ႈၶိုၼ်ႈပဵၼ် ႁူဝ်ပဝ်ႈၶွင်ႇသီႇၽွင်းငမ်းပွင်ၵၢၼ်မိူင်းတႆး ၼႂ်းဝၼ်းထီႉ 2 လိူၼ်ၾႅပ်ႉဝႃႇရီႇ ပီ 2021 ဝႃႈၼႆ။ ၽၢႆႇတႂ်ႈၽႅၼ်ၵၢၼ်ယၢၼ်ႇသိုၵ်း ၵိုၵ်းတွၼ်း ၵသထ 2 သိုၵ်းမၢၼ်ႈၼႆႉ မီးမိူင်းတႆးပတ်းပိုၼ်ႉ လႄႈ မိူင်းယၢင်းလႅင်ၼႆယဝ်ႉ။